ၸူဝ်ႈၼၢင်းမျႃႉ ၶၢႆထၢင်ႇသျဝ်ႉမႃးၼႆႉၼႆ ၼၢင်းမျႃႉလႆႈႁူႉဝႃႈ ၵူၼ်းမီးတၢင်းပဵၼ် သိူဝ်ႈလိူတ်ႈၵူၼ်းမႅၼ်းၼႆယူႇဝႃႈၼႆ ၼမ်တႄႉတႄႉၶႃႈၼႃႇ ၵူႈၵေႃႉၶႃႈ။ သိူဝ်ႈလိူတ်ႈၵူၼ်းမႅၼ်း ၵူၼ်းလိူတ်ႈ ၵူၼ်းၶူမ်း မၢင်ၵေႃႉမီးၸုင်ၵၼ်သၢမ်ဢၼ်ၼႆႉ မၢင်ၵေႃႉၵေႃႈတေမီးၵူၼ်းမႅၼ်းလၢႆလၢႆ မၢင်ၵေႃႉၵေႃႈတေမီးၵူၼ်းလိူတ်ႈ ၵူၼ်းၶူမ်းလၢႆလၢႆၵူၺ်းၼႆၼေႃႈ။ မၢင်ၵေႃႉၵေႃႈတေမီးတင်းသၢမ်ဢၼ်ၶႃႈ။ ယဝ်ႉၵေႃႈ ၵူၼ်းတီႈပဵၼ်ယူႇဝၢၼ်ၼႆၶႃႈၼႃႇ ယူႇဝၢၼ်ၼႆႉ ၼမ်တႄႉတႄႉၶႃႈ ယူႇဝၢၼ် တူဝ်တူဝ် လူမ်ႈႁူဝ်ၸႂ်ၶႃႈ။ ယဝ်ႉၵေႃႈ ဢၼ်ပဵၼ်ၵူႈၵူႈၶႅင်ၶႅင် ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၶတ်းၼႆၵေႃႈ မီးၼမ်တႄႉတႄႉၶႃႈၼႃႇ ၵူႈၵေႃႉၶႃႈ။ သုၼ်ႇတူဝ်ၼၢင်းမျႃႉ ၵိၼ်ထၢင်ႇသျဝ်ႉႁေ ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၶတ်း ၽိလိူတ်ႈ ယဝ်ႉၵေႃႈ တူၵ်းၶၢဝ် ၶႅၼ်းၼႆၶႃႈၼႃႇ။ ဢၼ်ၼႆႉ ၼၢင်းမျႃႉၶႅၼ်းၼႃႇၼႆၶႃႈ။ ၼႆႉၼႆႉၼႃႇ ၼႃႇၵေႃႈ ၶႅၼ်းၼႆၶႃႈၼႃႇ။ ၶႃႈ ပေႃးဝႃႈႁၢႆပုပ်ႉ ၼႆႉၼႆႉ မၼ်းႁၢႆၶႃႈ ၵူႈၵေႃႉ မၼ်းၵေႃႈလႆႈဢဝ်ၶႃႈယဝ်ႉ။ ၵူၼ်းတီႈပဵၼ်သိူဝ်ႈလိူတ်ႈၵူၼ်းမႅၼ်း ၼႆႉၼႃႇ မၼ်းတေလီလုမ်းလႃးပၼ်တႄႉတႄႉၶႃႈ။ ပေႃးဝႃႈပၼ်ၼင်ႈၵႃႈလႂ်ၵႃႈလီၼႆၵေႃႈ ၵူၼ်းလိူတ်ႈၼႆႉ ၶီႈၵေႃႈၵူၼ်းလိူတ်ႈ ၵူၼ်းၶူမ်း ဢၼ်ပဵၼ်ၵူၼ်းမႅၼ်း ႁႂ်ႈလီၸဵပ်းႁဵၼ်းၼႆၶႃႈၼႃႇ ၵူႈၵေႃႉ။ ပေႃးဝႃႈပဵၼ်ဝႆႉ ယႃႇပေဢၢႆၶႃႈ လႃႈဢွၵ်ႇသူပ်းမႃး ပေႃးသုမ်ႇလၢတ်ႈမႃး ပိူၼ်ႈဢမ်ႇႁူႉၶႃႈၼႃႇ။ ၵူၼ်းၶၢႆမၼ်းပဵၼ်ၽူႈၶႃႈ သပ်းလႅင်းလႆႈမႃးၶႃႈၼေႃႈ။ ၵူၼ်းၶၢႆလႄႈၼႃႇ ၵူၼ်းသိုဝ်ႉမၼ်းတိုၼ်းတေလႆႈဢုပ်ႇၵုမ်ၵၼ်ယဝ်ႉၶႃႈ ၶွင်တေပွင်ႇၸႂ်ဝႃႈ မီးတၢင်းပဵၼ်ဢီႈသင်ၼႆၶႃႈၼႃႇ။ ၼၢင်းမျႃႉမီးထၢင်ႇသျဝ်ႉတူဝ်ၼႆႉမႃးလၢတ်ႈပၼ်ၶႃႈ ထၢင်ႇသျဝ်ႉတူဝ်ၼႆႉၸွႆႈလႆႈ ၽၢႆႇသိူဝ်ႈလိူတ်ႈၵူၼ်းမႅၼ်း ၵူၼ်းလိူတ်ႈ ၵူၼ်းၶူမ်း ၽၢႆႇတၢင်းပဵၼ်ၵျွၵ်ႉၵႃႉ ၽၢႆႇလူမ်ႈႁူဝ်ၸႂ် ၽၢႆႇယူႇဝၢၼ် ယူႇဝၢၼ်ယႃႇပွႆႇႁိုင်ၼႃႇ ယူႇဝၢၼ်ၼႆႉ မၼ်းၼၢၼ်းတၢႆ ၵူၼ်းႁဝ်းၼၢၼ်းတၢႆပဵၼ် မၼ်းပၼ်တၢင်းယၢပ်ႇၽိုတ်ႇ မၼ်းလီၸၵ်းတူဝ်ႁဝ်းဢႃႈ လီၸၵ်းၸႂ်ႁဝ်းဢႃႈ။ ပေႃးဝႃႈပဵၼ်တူၺ်းတူဝ်ၼႆႉတႄႉ ပေႃးသုတ်းသၵ်းၸႂ်မႃးၼႆႉၵေႃႈ ၵူႈၽၵ်းၼႆႉ တၢႆၵႂႃႇၵမ်းလဵဝ်ၼႃႇ။ ပေႃးပဵၼ်ယူႇဝၢၼ်ၼႆႉတႄႉ ယႃႇလၢတ်ႈၶိူင်ႈၶႃႈၼႃႇ။ ပေႃးဝႃႈၽႂ်ပဵၼ်ဝႆႉၼႆၵေႃႈ ဢဝ်ၵႂႃႇၵိၼ်ၶႃႈ ၵူႈၵေႃႉၶႃႈၼႃႇ။ ၼၢင်းမျႃႉမီးၽွမ်ႉသူင်ႇပၼ် တူဝ်ၼၢင်းမျႃႉယူႇတီႈမိူင်းထႆးၼႆၶႃႈဢေႃႈ။ တူဝ်ၼၢင်းမျႃႉယူႇတီႈမိူင်းထႆး ထၢင်ႇသျဝ်ႉၵေႃႈမီးမိူင်းထႆး တၢင်းၼူၼ်းထပူႇရီႇၶႃႈၼႃႇ။ ပေႃးဝႃႈယူႇတၢင်းမိူင်းတႆး ၶႂ်ႈလႆႈလႃႇၼႆ ထၢင်ႇတေႁိုဝ်ၼႃႇ တၢင်းၵျွၵ်ႉမႄး မီးတူဝ်တႅၼ်းဝႆႉၶႃႈ ၸိုဝ်ႈႁွင်ႉဝႃႈ ၼၢင်းၼုမ်ႇလႃႉၼႆၼႃႇ မီးတူဝ်တႅၼ်းဝႆႉၶႃႈ သွင်သၢမ်ၵေႃႉ။ ယဝ်ႉၵေႃႈ ပေႃးယူႇတၢင်းမိူင်းထႆး ၼႆ ၵပ်းသိုပ်ႇမႃးလႄႈ မၢႆၽူင်းၶဝ် ၶဝ်လူင်းဝႆႉတီႈပရူဝ်ႇၾၢႆႇၼႆၼႃႇ။ ပေႃးဝႃႈတၢင်းတိၵ်ႉတွၵ်ႉ ၼႆ လူင်းဝႆႉတၢင်းပရူဝ်ႇၾၢႆႇၼႆၶႃႈ ၼႆ မၢႆၽူင်းၶဝ်။ ပေႃးဝႃႈယူႇတၢင်းယူႇထုပ်ႉ ၼႆ တူၺ်းလႆႈတၢင်းယူႇထုပ်ႉ ၼႆ တၢင်းၾဵတ်ႉပုၵ်ႉ ၼႆၸိုင် ၸိုဝ်ႈၾဵတ်ႉပုၵ်ႉၶႃႈ လႄႈတင်းၸိုဝ်ႈယူႇထုပ်ႉၶႃႈ တေမိူၼ်ၵၼ်ၼႆၶႃႈၼေႃႈ။ ၸိုဝ်ႈတိၵ်ႉတွၵ်ႉတႄႉၵေႃႈ တၢင်းၾဵတ်ႉပုၵ်ႉၵေႃႈ တေမိူၼ်ၵၼ် မၼ်းတေၵႂႃႇၵၼ် တၢင်းလင်မၼ်းသၢမ်တူဝ်ဝႆႉၶႃႈၼႃႇ။ ပေႃးတႅမ်ႈမႃးၼၢင်းမျႃႉ တိုၼ်းတေႁၼ်ၶႃႈ ၼႆ တၵ်ႉထၢမ်မႃးလႄႈ တၢင်းသုၼ်ႇတူဝ်ၶႃႈ။ မၢႆၽူင်းၶႃႈၼႆ ထူဝ်းၶဝ်ႈမႃးၵေႃႈလႆႈၶႃႈၼႃႇ။